မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁႅင်းထၢတ်ႈတူဝ်ၼပ်ႉ ၼႆၶႃႈၼေႃႈ။ မိူဝ်ႈၼႆႉ မႃးလၢတ်ႈလွင်ႈ ႁႅင်းထၢတ်ႈတူဝ်ၼပ်ႉ။ ႁႅင်းထၢတ်ႈတူဝ်ၼပ်ႉ ပေႃးႁဝ်းႁူႉတီႈပွင်ႇမၼ်း ႁဝ်းၸႂ်ႉတိုဝ်းလႆႈၵူႈတီႈၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ ႁႅင်းထၢတ်ႈတူဝ်ၼပ်ႉ 26 ၼႆၶႃႈ။ ႁႅင်းထၢတ်ႈတူဝ်ၼပ်ႉ 26 ၼႆႉ ပၼ်ၽွၼ်းလီ မိူၼ်ၼင်ႇ ပူႇႁဵင်ပိူၼ်ႈ လုင်းႁဵင်ပိူၼ်ႈ ပူႇၵၢင်ႉပိူၼ်ႈ လုင်းၵၢင်ႉပိူၼ်ႈ။ တူဝ်ၼပ်ႉ 26 တူဝ်ၼပ်ႉ 26 ဢမ်ႇၼၼ်ၵေႃႈ 62 ၼႆႉ တီႈပွင်ႇမၼ်းမိူၼ်ၵၼ်ၵူၺ်း၊ ၵႂၢမ်းမၢႆမၼ်းမိူၼ်ၵၼ်ၵူၺ်း၊ ဢထိပ်ႉပႄႇမၼ်းမိူၼ်ၵၼ်ၵူၺ်း။ တူဝ်ၼပ်ႉ 26 62 ပဵၼ်တူဝ်ၼပ်ႉဢၼ်ပိူၼ်ႈမႃးတိူင်ႇပၢင်ႇလႆႈၵူႈမဵဝ်း၊ ပိူၼ်ႈမႃးဢုပ်ႇဢူဝ်းတိူင်ႇပၢင်ႇလႆႈၵူႈမဵဝ်း၊ ပိူၼ်ႈမႃးယွၼ်းတၢင်းၸွႆႈထႅမ် မိူဝ်ႈလႂ် လွင်ႈလႂ်ၵေႃႈယဝ်ႉ ၸဝ်ႈၵဝ်ႇပဵၼ်ၵူၼ်းဢၼ်မေႃၸွႆႈထႅမ်ပိူၼ်ႈလႆႈ ၵူႈလွင်ႈၵူႈမဵဝ်း။ ပေႃးပိူၼ်ႈမီးပျႃႉသၼႃႇပၼ်ႁႃသင်ၵေႃႈယဝ်ႉ ပိူၼ်ႈမႃးယွၼ်းတၢင်းၸွႆႈထႅမ် ၸဝ်ႈၵဝ်ႇၸွႆႈထႅမ်လႆႈၵူႈလွင်ႈၵူႈမဵဝ်း ၵူႈပၢႆးပၢႆးၶႃႈ။ ပေႃးဝႃႈပဵၼ်တူဝ်ၼပ်ႉ လွင်ႈၽၢႆႇတိူင်ႇပၢင်ႇပိုၵ်ႉသႃ တိူင်ႇပၢင်ႇၵိူဝ်းလီ ၵိူဝ်းၵုမ် ပဵၼ်တီႈၵိူဝ်းၵုမ်လီ ပဵၼ်တီႈတိူင်ႇပၢင်ႇလီ ပဵၼ်တီႈပိုင်ႈဢိင်လီ။ တၢင်းလၢတ်ႈၸဝ်ႈၼၼ်ႉ ပဵၼ်ၵူၼ်းဢၼ် မီးပၵ်းမီးပိူင် မီးလွၼ်ႉမီးၵႅၼ်ႇ လွင်ႈတၢင်းလၢတ်ႈၵႂၢမ်း လွင်ႈၽၢႆႇလၢတ်ႈၵႂၢမ်း ၶႅမ်ႉတႄႉတႄႉ။ မိူၼ်ၸိူင်ႉၼင်ႇ ၵူၼ်းတူဝ်လဵဝ် ၵူၼ်းၵၢပ်ႈပၢၼ်တူဝ်လဵဝ်ၼႆႉ ပေႃးၶႂ်ႈၵႃႉၶၢႆဢွၼ်ႊလၢႆႊၼႃႇ ၵႃႉၶၢႆ ဢဝ်ၽူင်းႁႂ်ႈလႄႈ ၵႃႉၶၢႆၼႆႉၼႃႇ ၵေႃႉလႂ်ၽႂ်လူဝ်ႇဢဝ်ၽူင်းၵႃႉၶၢႆၵိၼ် ၸႂ်ႉၽူင်းႁႂ်ႈလႄႈႁႃငိုၼ်း ၸႂ်ႉၽူင်းႁႂ်ႈလၢတ်ႈတေႃႇပိူၼ်ႈ ၸႂ်ႉၽူင်းႁႂ်ႈလႄႈဢုပ်ႇပိူၼ်ႈ ၵပ်းသိုပ်ႇပိူၼ်ႈ ပေႃးၼႆ တူဝ်ၼပ်ႉ 26 ၼႆႉၶႃႈ ပေႃႈမႄႈပီႈၼွင်ႉၶဝ် ပေႃးမီးတူဝ်ၼပ်ႉ 26 ဢမ်ႇၼၼ်ၵေႃႈ တူဝ်ၼပ်ႉ 62 ၼႆႉ လွင်ႈလၢတ်ႈၸႃ လွင်ႈၵပ်းသိုပ်ႇ လွင်ႈမေႃဢုပ်ႇမေႃလၢတ်ႈ လွင်ႈၽၢႆႇတၢင်းလၢတ်ႈၼႆႉ လႆႈဝႃႈ ပဵၼ်ၵွၼ်ႈပဵၼ်ၵမ်း ပဵၼ်ငိုၼ်းပဵၼ်ၶမ်းၶႃႈ။ ၶႅမ်ႉတႄႉတႄႉ လီတႄႉတႄႉၶႃႈ။ တူဝ်ၼပ်ႉ 26 ၼႆႉ လီတႄႉတႄႉၼႃႇ လီၵေႃႈလီတႄႉတႄႉ။ တူဝ်ၼပ်ႉ 26 တူဝ်ၼပ်ႉ 62 ပဵၼ်တူဝ်ၼပ်ႉ ဢၼ်ပိူၼ်ႈမႃးတိူင်ႇပၢင်ႇ ပိူၼ်ႈမႃးပိုင်ႈဢိင် ပိူၼ်ႈမႃးဢႃးၵူဝ်း ၸွႆႈထႅမ်ၶႃႈဢိတ်းလူး ၶႃႈႁဝ်းမီး ဝူၼ်ႉၸိူင်ႉၼႆၼႆႉ ဝူၼ်ႉမွၵ်ႇ ဢေႈ တေလႆႈလၢတ်ႈၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ် ၵဝ်တေလႆႈလၢတ်ႈၸိူင်ႉႁိုဝ်ၼေႃႈ တေလႆႈႁဵတ်းၸိူင်ႉႁိုဝ်ၼေႃႈ တေလႆႈလၢတ်ႈၸိူင်ႉႁိုဝ်ၼေႃႈ တေလႆႈၵႄႈလိတ်ႈၸိူင်ႉႁိုဝ်ၼေႃႈၼႆ ပေႃးပိူၼ်ႈမႃးတိူင်ႇပၢင်ႇၼႆ ၸဝ်ႈၵဝ်ႇပဵၼ်ၵူၼ်းဢၼ်မေႃလၢတ်ႈၼႃႇ မေႃဢုပ်ႇမေႃလၢတ်ႈ မေႃၵႄႈၶႆပျႃႉသၼႃႇပၼ်ႁႃၼၼ်ႉ လႆႈၵူႈလွင်ႈၼႃႇ လႆႈၵူႈပၢႆးပၢႆးၶႃႈ 26 ၼႆႉၼႃႇ။ ၵူၼ်းၸႂ်ႉတူဝ်ၼပ်ႉ 26 ဢမ်ႇၼၼ်ၵေႃႈ 62 ပဵၼ်တူဝ်ၼပ်ႉဢၼ်ၸွႆႈႁႂ်ႈႁဝ်းမီးမဵတ်ႉတႃႇဢၸုၼ်းလီ ပဵၼ်ဢၼ်တီႈပိူၼ်ႈႁၵ်ႉႁူမ်ၸူမ်းတွၼ်ႈ ႁၵ်ႉႁူမ်ၸူမ်းပႅင်းတႄႉတႄႉ။ တူဝ်ၼပ်ႉ 26 62 ယူႇဝႆႉၼႂ်းၽူင်းၽႂ်ၼႃႇ မီးၼႂ်းမၢႆၽူင်းၽႂ် ပဵၼ်ဢၼ်တီႈပိူၼ်ႈႁၵ်ႉတႄႉတႄႉၼႃႇ။ မိူၼ်ၼင်ႇ တၢင်းႁၵ်ႉလီၼႆႉၼေႃႈ တၢင်းႁၵ်ႉလီ တူဝ်ၼပ်ႉတၢင်းႁၵ်ႉလီ မိူၼ်ၼင်ႇ ၶုၼ်သၢမ်လေႃး ၼၢင်းဢူးပဵမ်ႇၼၼ်ႉယဝ်ႉၼေႃႈ တၢင်းႁၵ်ႉလီ။ တူဝ်ၼပ်ႉမဵတ်ႉတႃႇလီ တၢင်းႁၵ်ႉလီၶႃႈ 62 ဢမ်ႇၼၼ်ၵေႃႈ 26 ယဝ်ႉၵေႃႈ ပဵၼ်ၵူၼ်းမီးၼမ်ႉၵတ်ႉၼႃႇ ပဵၼ်ၵူၼ်းမီးၼမ်ႉၵတ်ႉၽိသဵတ်ႇ ၽိသဵတ်ႇၼႃႇ ပဵၼ်ၵူၼ်းမီးၼမ်ႉၵတ်ႉၽိသဵတ်ႇ ဝႃႈၼၼ် ၵႄႈၼႃႇၼၼ်ႉၵႃႈ ၼမ်ႉၵတ်ႉၼႆႉ တၢင်းဝူၼ်ႉၵေႃႈၶႅမ်ႉ တၢင်းလၢတ်ႈၵေႃႈၶႅမ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းမီးၼမ်ႉၵတ်ႉၽိသဵတ်ႇ ၽိသဵတ်ႇၼႃႇ ပဵၼ်ၵူၼ်းဢၼ်မီးၼမ်ႉၵတ်ႉ ၽၢႆႇတၢင်းလၢတ်ႈ ၽၢႆႇတၢင်းဢုပ်ႇ ၽၢႆႇဝူၼ်ႉ ၽၢႆႇလၢတ်ႈ ၽၢႆႇၵပ်းသိုပ်ႇၼႃႇ ၽိသဵတ်ႇတႄႉတႄႉ လၢတ်ႈၵႂၢမ်းၸိူင်ႉႁိုဝ်ၵေႃႈ ၶဝ်ႈထိုင်ၸႂ်ပိူၼ်ႈၼႃႇ လၢတ်ႈၵႂၢမ်းၸိူင်ႉႁိုဝ်ၵေႃႈ ၶဝ်ႈထိုင်ၸႂ်ပိူၼ်ႈ ထိုင်လွၼ်ႉထိုင်ၵႅၼ်ႇၼႃႇ ထိုင်တပ်းထိုင်ပွတ်ႇ ထိုင်ပွတ်ႇထိုင်သႆႈ ထိုင်မွၼ်းမၼ်းၼႆၵေႃႈလႆႈၼႃႇ ထိုင်မွၼ်းမၼ်းၼႆၵေႃႈလႆႈၼႃႇ ထိုင်လွၼ်ႉထိုင်ၵႅၼ်ႇမၼ်းၼႆၵေႃႈလႆႈၼႃႇ ပွင်ႇလၢတ်ႈၵႂၢမ်းၼႆတႄႉ ၼဵတ်းၼႃႇ ၼဵတ်းၼႃႇ မၼ်းတိူဝ်ႉတီႈယမ်ၵူႈၵမ်းၵူႈၵမ်းၼၼ်ႉၼႃႇ ပေႃးလၢတ်ႈၵႂၢမ်းၸိုင်ၵေႃႈၶႅမ်ႉၼႃႇ လၢတ်ႈသင်ၵေႃႈၶဝ်ႈထိုင်ၸႂ်ၵူၼ်းဢိုၼ်ႇ ၵူၼ်းတၢင်ႇၵေႃႉလႆႈဝႃႈ ၶဝ်ႈထိုင်ၸႂ်ၵူၼ်းတင်းၼမ်လႆႈတႄႉတႄႉ။ ပဵၼ်တီႈတိူင်ႇပၢင်ႇလီ ပဵၼ်တီႈၵိူဝ်းၵုမ်လီ ပဵၼ်တီႈပိုင်ႈဢိင်လီ လွင်ႈၽၢႆႇၵပ်းသိုပ်ႇ ၽၢႆႇလၢတ်ႈၵႂၢမ်း ၽၢႆႇသူပ်းၽၢႆႇၵႂၢမ်း ပဵၼ်ၵူၼ်းဢၼ် ပဵၼ်ယွတ်ႈၵူၼ်းၼႂ်းၵၢၼ် တီႈဢုပ်ႇလႆႈ တိူင်ႇပၢင်ႇလႆႈ ၵပ်းသိုပ်ႇလႆႈ ပဵၼ်ၵူၼ်းဢၼ် ပိူၼ်ႈႁူမ်ၸူမ်း မႃးတိူင်ႇပၢင်ႇတႃႇသေႇ မႃးဢုပ်ႇဢူဝ်းတႃႇသေႇ မႃးပိုင်ႈဢိင်ဢႃးၵူဝ်းတႃႇသေႇ။ ပေႃးၽႂ်ယူႇၸမ်ၼႆၵေႃႈ လႆႈဝႃႈ ၸႂ်သမ်ႉပေႃးဢုၼ်ႇႁုၼ်ႇႁုၼ်ႇဝႆႉၼႃႇ လႆႈၸႂ်ဢိင်ၶိင်းပိုင်ႈတႃႇသေႇဢႃႉၼႃႇ။ ၽႂ်လႆႈယူႇၸမ်ၵေႃႈ ၵၢမ်ႇလီ ၵုသူဝ်ႇလီ လၢပ်ႈလီဢႃႉၼႃႇ ၶႅမ်ႉၼႃႇ။ ပဵၼ်ၵူၼ်းဢၼ်လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ။ ပဵၼ်ၵူၼ်းႁႃငိုၼ်းလႅတ်း ႁႃငိုၼ်းၵျႃႉ ပဵၼ်ၵူၼ်းၵႆႉ ပဵၼ်ၵူၼ်းၵျႃႉ ပဵၼ်ၵူၼ်းလႅတ်း ပဵၼ်ၵူၼ်းႁႃငိုၼ်းလႅတ်း ပဵၼ်ၵူၼ်းမီးၼမ်ႉၵတ်ႉ ၼႂ်းၵၢၼ်လၢတ်ႈၵၢၼ်ဢုပ်ႇၼႃႇ။ ပဵၼ်ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ လွင်ႈၼႂ်းၵၢၼ်လၢတ်ႈၵၢၼ်ဢုပ်ႇ ပဵၼ်ၵူၼ်းလၢပ်ႈလီၼႃႇၶႃႈ။ ယိပ်းသင်မႃးၶၢႆၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇၶႃႈ။ ၵႃႉၶၢႆသင်ၵေႃႈ လႆႈၶၢႆလီ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၼႃႈၵၢၼ်သင်ၵေႃႈ ပဵၼ်ငိုၼ်းပဵၼ်ၶမ်း လူၺ်ႈ ၵပ်းၵၢႆႇလူၺ်ႈ တၢင်းလၢတ်ႈတၢင်းၸႃၼႃႇၶႃႈ။ ၽၢႆႇဢုပ်ႇၽၢႆႇလၢတ်ႈၼႆႉ ဢွင်ႇမၢၼ်ၼႃႇၶႃႈ။ ဢွင်ႇမၢၼ်တႄႉတႄႉၶႃႈ။ ၼႂ်းၽၢႆႇဢုပ်ႇၽၢႆႇလၢတ်ႈၼႆႉ ဢွင်ႇမၢၼ်တႄႉတႄႉၼႃႇ။ ပေႃးပဵၼ် ပေႃႇရိသတ်း ဢမ်ႇၼၼ်ၵေႃႈ ၵုမ်ႇပၼီႇ ဢမ်ႇၼၼ်ၵေႃႈ ၵူၼ်းႁဵတ်းၵၢၼ်ၼႂ်းမုၵ်ႉၸုမ်းၼႃႇ ပဵၼ်လုၵ်ႈၼွင်ႉၽႂ်ၸိူဝ်းၼႆႉ ပဵၼ်ၸုမ်းလႂ်ၸိူဝ်းၼႆႉ ၸႂ်ႉတူဝ်ၼပ်ႉ 6226 တႄႉ ဢလူဝ်ႇ မုၵ်ႉၸုမ်းၼၼ်ႉၵေႃႈ ၶိုၼ်ႈယႂ်ႇမႂ်ႇသုင်ဢႃႉ၊ ပေႃႇရိသတ်းၼၼ်ႉၵေႃႈ ၶိုၼ်ႈယႂ်ႇမႂ်ႇသုင်ဢႃႉ၊ ၵုမ်ႇပၼီႇၼၼ်ႉၵေႃႈ ၶိုၼ်ႈယႂ်ႇမႂ်ႇသုင်ဢႃႉၼႃႇ။ ၵွပ်ႈဝႃႈ မၼ်းပဵၼ်ၵူၼ်းဢၼ်ၸွႆႈႁႂ်ႈမုၵ်ႉၸုမ်း ၶိုၼ်ႈယႂ်ႇမႂ်ႇသုင်၊ ၸွႆႈႁႂ်ႈပေႃႇရိသတ်း ၶိုၼ်ႈယႂ်ႇမႂ်ႇသုင်၊ ၸွႆႈႁႂ်ႈ ၵူၼ်းၼႂ်းၵုမ်ႇပၼီႇၼၼ်ႉ ၶိုၼ်ႈယႂ်ႇမႂ်ႇသုင်ၶႃႈ။ 2662 ၼႆႉ မၼ်းလီမီးၵူႈၵေႃႉ၊ ပေႃးၶႂ်ႈႁႂ်ႈၶိုၼ်ႈယႂ်ႇမႂ်ႇသုင်ၸွမ်းၵၼ် ပဵၼ်မုၵ်ႉပဵၼ်ၸုမ်း ပဵၼ်မူႇပဵၼ်ၸုမ်း ပဵၼ်ၸုမ်းပဵၼ်ၸိူဝ်း ပေႃးၼႆၼႃႇ၊ ပေႃးၶႂ်ႈႁႂ်ႈၶိုၼ်ႈယႂ်ႇမႂ်ႇသုင်ၸွမ်းၵၼ် ပႃးၵၼ်ၶိုၼ်ႈယႂ်ႇမႂ်ႇသုင် ပႃးၵၼ်ဢွင်ႇ ပႃးၵၼ်မၢၼ် ပေႃးၼႆ လူဝ်ႇမီးတူဝ်ၼပ်ႉ 26 ယူႇဝႆႉၼႂ်းၽူင်းၶႃႈၼေႃႈ။ ပေႃးမီးတူဝ်ၼပ်ႉ 26 ဢမ်ႇၼၼ်ၵေႃႈ 62 ယူႇၼႂ်းမၢႆၽူင်း ပေႃးၼႆၼႆႉၼႃႇ 26 ၼႆႉ ၶႅမ်ႉလိူဝ်ပိူၼ်ႈၼႃႇ တေ ပႃးၵၼ်ၶိုၼ်ႈယႂ်ႇမႂ်ႇသုင် ပႃးၵၼ်မၢၵ်ႈ ပႃးၵၼ်မီး ပႃးၵၼ်ပဵၼ် ၵူၼ်းဢွင်ႇမၢၼ် တင်းၸုမ်းတင်းၸိူဝ်းၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈ သၢၵ်ႈၶူးမိူင်းလီ ၵဵင်းမႆႇ ပေႃးၶႂ်ႈၵပ်းသိုပ်ႇၶႃႈ ၶႂ်ႈလႆႈမၢႆၽူင်းလီလီ ၶႂ်ႈလႆႈပပ်ႉလိၵ်ႈတႆး ၵူႈမဵဝ်းမဵဝ်း ၸိူဝ်းၼႆႉ ၵပ်းသိုပ်ႇမႃးတီႈ 0887896916 ၶႃႈ၊ 0887896916 ၶႃႈ၊ 0887896916 ၼႃႇ။ ၶႂ်ႈလႆႈပပ်ႉလိၵ်ႈတႆး ၵူႈမဵဝ်းမဵဝ်း ၶႂ်ႈတူၺ်းပေႇတၢင်ႇၵႃႇလႃး ၶႂ်ႈလႆႈတဵၼ်းၵျူဝ်ႇတဵၼ်းလၢပ်ႈ တဵၼ်းၵႃႉၶၢႆ ၶႂ်ႈလႆႈမၢႆၽူင်းဢၼ်လီၼႆႉ ၵပ်းသိုပ်ႇမႃးၶႃႈၼေႃႈ။ မႂ်ႇသုင်ၶႃႈ။